မီးပီႈသၢဝ်ၵေႃႉၼိုင်ႈၶႃႈၼႃႈ ပႆမႃးယဝ်ႉၵေႃႈ ဢဝ်ယၢင်ႇတိုဝ်ႉလူင်းၼမ်ႉၶႃႈၼႃႈ။ ႁၼ်ငိူၵ်ႈသီလမ် တူဝ်သီလႅင်ၶႃႈၼေႃႈ။ ယဝ်ႉၵေႃႈ ၸၼ်ၶႅၼ်ၶိုၼ်ႈမႃးၶႃႈၼႃႈ။ ဢဝ်တိၼ်ယဵပ်ႇယဵပ်ႇတူၺ်း ၸွင်ႇပႃးတၢႆၼႃႈ။ ယဝ်ႉၵေႃႈ လၵ်ႉႁၢင်မၼ်းၶိုၼ်ႈမႃးၶႃႈၼႃႈ။ ႁူဝ်တေယၢင်ႇၶႃႈၼေႃႈ။ မၼ်းတေၸွႆႈလိူဝ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ ငိူၵ်ႈၸူမ်ၼမ်ႉၶႃႈၼေႃႈ။ ယဝ်ႉၵေႃႈ ယုၵ်ႉၶႅၼ်ယုၵ်ႉၶႃမၼ်း တိုဝ်ႉသႂ်ႇၼႂ်းဢၢင်ႇၶႃႈၼႃႈ။ မၼ်းဢၢပ်ႇပၼ်ၼမ်ႉၶႃႈယဝ်ႉၼေႃႈ။ ယႃႇပေမႃးလုမ်းလႃးလီယူႇၶႃႈၼႃႈ။ ယဝ်ႉၵေႃႈ မၼ်းမႃးလွၵ်ႇၵၼ်ၶႃႈမၼ်းၶႃႈၼေႃႈ။ ၵူဝ်မၼ်းၵႄႇၸိူင်ႉၼၼ်ၶႃႈယဝ်ႉၼေႃႈ။ မၼ်းၵေႃႈလုမ်းလႃးလီယူႇၶႃႈ တူၺ်းလူး။ ၶႃႈပၼ်တီႈၵႄႇၵႄႇ မၼ်းၵေႃႈလွၵ်ႇဢွၵ်ႇၼေႃႈၶႃႈ။ မၼ်းပဵၼ်သီၶမ်းၶမ်းမႃးၸိူင်ႉၼၼ်ၶႃႈၼႃႈ။ ၵိုဝ်း ထၢင်ႇၶႃႈၼႃႈ။ ထၢင်ႇဝႃႈမၼ်းတေၸႂ်လိူင်ႇ ဢမ်ႇၵိုင်ႇတၢၼ်ႇတၢင်းႁၢင်ႈလီမၼ်းသေဢိတ်းၶႃႈၼႃႈ။ ဢလူဝ်း တူၺ်းဝႅၵ်ႇၵႂႃႇၶႃႈၼႃႈ။ ယဝ်ႉၵေႃႈ တူၺ်းတၢင်းၽႃႈဝႅင်ႉမၼ်း သပ်းသႂ်ႇ သပ်းသႂ်ႇ ၵမ်းယႂ်ႇၵမ်းလူင်ၶႃႈၼႃႈ။ တူၺ်းလူး ဢလူဝ်း။